မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ်ၼႆႉ မိူင်းတႆးပွတ်းႁွင်ႇ ယွၼ်ႉၾၢႆႇတၢင်းမိူင်းၶႄႇ ပိၵ်ႉဢိုတ်းၵၢၼ်ႁပ်ႉသိုဝ်ႉၶဝ်ႈသၢၼ်လႄႈ ႁဵတ်းႁႂ်ႈၶၢၼ်ၶဝ်ႈသၢၼ်တူၵ်း။ ယွၼ်ႉၼၼ် ၸဝ်ႈၼႃးၸိူဝ်းၽုၵ်ႇၶဝ်ႈႁႃၵိၼ်လဵင်ႉတွင်ႉပဵၼ်ပိူင်လူင်ၶဝ် ဢွၼ်ၵၼ်မႆႈၸႂ်သင်ၶၢႆၶဝ်ႈ ၵူဝ်ဢမ်ႇလႆႈၶိုၼ်းတိုၼ်းလၢင်းၼႆၶႃႈ။ ၸႂ်ႈၶႃႈ ၶဝ်ပိၵ်ႉဝႆႉၶႃႈ မိူင်းထုၵ်ႇတႃႉလႄႈ ၶဝ်ၸင်ႇပိၵ်ႉဝႆႉၸိူင်ႉၼၼ်ၶႃႈလႄႈ ၶဝ်ၵူၼ်းၵႃႉလႄႈဝႃႈ ၽၢႆႇမိူင်းၶႄႇ ၸိူင်ႉၼၼ်ၶႃႈ ၶဝ်ပိၵ်ႉဝႆႉၼႆဝႃႈၼႆၶႃႈ။ ၸႂ်ႈၶႃႈ ၶဝ်ၽၢႆႇမိူင်းၶႄႇ မီးတႄႉမိူင်းၶႄႇၶႃႈ။ ၶွင်ပေႃးႁဵတ်းလဵင်ႉၼႂ်းမိူင်းၵေႃႈလႆႈ မၼ်းပေႃးလိူဝ်ပေႃးလူၼ်ႉၼၼ်ႉၶႃႈၼေႃႈ ပေႃးၽၢႆႇဢွၵ်ႇၼွၵ်ႈမိူင်းၼွၵ်ႈဝဵင်းလႆႈ ႁဵတ်းၸိူင်ႉၼၼ်။ ၵူၼ်းမိူင်းႁဝ်း သမ်ႉပဵၼ်ၵူၼ်းႁဵတ်းႁႆႈႁဵတ်းၼႃး ၵမ်ႈပႃႈၼမ်ၼႃႇ။ ၶဝ်ႈလႆႈႁဵတ်းဢွၵ်ႇမႃး ဢမ်ႇမီးတီႈၶၢႆ ဢမ်ႇမီးလွၵ်းၵၢတ်ႇၶၢႆ မိူင်းၶႄႇၵေႃႈပိၵ်ႉၼၼ်ႉၼႃႇၼေႃႈ။ မိူင်းသႅၼ်ဝီၼႆႉ ၶဝ်ႈဢမ်ႇမီးၶၼ်ၼၼ်ႉဝႃႈ ၵေႃႈမိူင်းၶႄႇၵေႃႈဢမ်ႇပၼ်ၶဝ်ႈၼၼ်ႉၼႃႇ။ ပဵၼ်ၸိူင်ႉၼႆၵေႃႈ သိုဝ်ႉၵိၼ်သိုဝ်ႉယႅမ်ႉမူတ်းတီႈ တၢင်းၼႆႉႁဵတ်းၼႆၵေႃႈလၢႆ ၶဝ်ႈၼႆႉ မၼ်းတေဢမ်ႇမီးၶၼ်ၼႃႇ။ ၵူၼ်းမိူင်းဢႃႈ ပၼ်ၶဝ်ႈဢမ်ႇၶိုၼ်ႈၼႃႇ ၸီးဝိတ်ႉမၼ်းသမ်ႉၶိုၼ်ႈၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ မၼ်းမီးလွင်ႈယၢပ်ႇၽိုတ်ႇၵူၼ်းမိူင်းၼႃႇ။ ပီႈသႅင် ပီႈသႅင်။ ဢေႃႈ။ ပီႈသႅင် လႆႈငိၼ်းသဵင်မႃးၵႃႈၼႆႉ မိူဝ်ႈၵႆႈၼႆႉ။ လႆႈငိၼ်းၼႃႇ သဵင်လင်ဝႃႈ လင်ႁဝ်းၼႆႉ လီတူၵ်းၸႂ်ၵႃႈၼႆႉ။ ၸဝ်ႈသႅင် ငိၼ်းၶၢဝ်ႇမၼ်းဝႃႈ ၽႂ်ၵႂႃႇၽႃႇၺႃးၼၼ်ႉ။ မိူဝ်ႈၵႆႈလႆႈငိၼ်းၶၢဝ်ႇဝႃႈ ဝူဝ်းၶဝ်တင်းၵူၼ်းၵႂႃႇၽႃႇၺႃးဝႃႈၼႆၼႆႉ ဝူဝ်းၼႆႉတၢႆၵမ်းသိုဝ်ႈၼႆဝႃႈ။ ၵတ်ႉၵၢၼ်ၸႂ်ၵူၼ်းၼႃႇၼေႃႈ။ ဝူဝ်းၶဝ်လႆႈသုမ်းမႃးယဝ်ႉၼၼ်ႉ ပၼ်ၼၼ်ႉတႄႉ။ ၸွမ်းၼင်ႇၶႃႈ ယၢမ်ႈလဵပ်ႈႁဵၼ်းမႃးၵမ်ႈၽွင်ႈၼၼ်ႉၼႃႇၼေႃႈ မၢင်ၼႆႉတႄႉ ၵႆႉၵိုတ်းၶၢင်ႉဝႆႉ ၸွမ်းပိုၼ်ႉတီႈဢၼ်ယၢမ်ႈပဵၼ်ပၢင်တိုၵ်းၸိူဝ်းၼႆႉၼႃႇ။ ယဝ်ႉၵေႃႈ မိူၼ်ၸိူင်ႉ ၸွမ်းတပ်ႉၵဝ်ႇၼႆႉ ၶူၺ်လိၼ်ၵဝ်ႇ ၵွင်ၾႆးၵဝ်ႇၸိူဝ်းၼႆႉၵေႃႈ ၵႆႉမီးမၢၵ်ႇၵိုတ်းၶၢင်ႉပႃးၼၼ်ႉၼႃႇၼေႃႈ။ ယဝ်ႉၵေႃႈ မိူၼ်ၸိူင်ႉ ပေႃးပဵၼ်ပိုၼ်ႉတီႈဢၼ် သိုၵ်းၶဝ်မႃးပွႆႇမၢၵ်ႇႁႄ ႁိူၼ်းၵွႆၸိူဝ်းၼၼ်ႉၵေႃႈ ၼႂ်းႁိူၼ်းၵွႆၸိူဝ်းၼၼ်ႉၵေႃႈ ၸၢင်ႈမီးမၢၵ်ႇဢၼ်ပႆႇတႅၵ်ႇမူတ်းႁႄ ၵိုတ်းၶၢင်ႉဝႆႉၸိူဝ်းၼၼ်ႉၵေႃႈ ၸၢင်ႈမီးၼၼ်ႉၼႃႇၼေႃႈ။ ၸႂ်ႈဢေႃႈ။ ယဝ်ႉၵေႃႈ မိူၼ်ၸိူင်ႉမၼ်းတေမီးထႅင်ႈဢေႃႈ ပေႃးဝႃႈပဵၼ်ၸွမ်းသဵၼ်ႈတၢင်းၵဝ်ႇ သဵၼ်ႈတၢင်းႁၢမ်းၸိူဝ်းၼႆႉၵေႃႈ ထုၵ်ႇလီၾၢင်ႉ။ သဵၼ်ႈတၢင်းၸိူဝ်းၼၼ်ႉၵေႃႈ ၵႆႉမီးမၢၵ်ႇဢၼ်ပိူၼ်ႈႁၢင်ႈၵၢင်ဝႆႉ ၼၼ်ႉၵေႃႈ ၵိုတ်းၶၢင်ႉဝႆႉၸိူဝ်းၼၼ်ႉၼၼ်ႉၼႃႇၼေႃႈ။ ၵွပ်ႈၼၼ် ပေႃးႁဝ်းတေၵႂႃႇမႃးၸွမ်းသဵၼ်ႈတၢင်းၸိူဝ်းၼၼ်ႉၵေႃႈ ထုၵ်ႇလီၾၢင်ႉဢေႃႈ။ ဢေႃႈ ပဵၼ်ၼၼ်တႄႉ ႁဝ်းၶႃႈ လူဝ်ႇလႆႈမေႃၾၢင်ႉတႄႉတႄႉဝႃႈၶႃႈၼႆၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ၶႃႈ ၶႃႈ။ ဢေႃႈ ၸႂ်ႈတႄႉဝႃႈ မိူၼ်ပီႈၶဝ်ဝႃႈၼၼ်ႉၼေႃႈ မိူဝ်ႈလဵဝ် တၢင်းႁဝ်းယူႇၼႂ်းထိူၼ်ႇၼႂ်းပႃႇၼႆႉ ႁဝ်းၼိုင်ႈၶႅၼ်း ထုၵ်ႇလီၾၢင်ႉတႄႉတႄႉဝႃႈဝႃႈ ဢမ်ႇၸမ်ပၢင်တိုၵ်းၼၼ်ႉၼေႃႈ။ ဢေႃႈ ၼၼ်ႉၼႃႇၶႃႈ မိူၼ်ၸိူင်ႉ ပေႃးပီႈႁဝ်းၵႂႃႇႁၼ်မၢၵ်ႇဢၼ်ပႆႇတႅၵ်ႇဝႆႉၸိူဝ်းၼၼ်ႉၵေႃႈ ဢမ်ႇထုၵ်ႇလီၵႂႃႇယူႇၸမ် ၵႂႃႇယိပ်းတူၺ်းၼၼ်ႉၼႃႇၼေႃႈ။ မၢၵ်ႇဢၼ်ဢမ်ႇပႆႇတႅၵ်ႇမူတ်းမူတ်းႁႄ ၵိုတ်းဝႆႉၵူၼ်ႈမၼ်းၸိူဝ်းၼႆႉၵေႃႈ ဢမ်ႇထုၵ်ႇလီၵႂႃႇဢဝ်မႃးလဵၼ်ႈ မႃးယိပ်းတူၺ်း ႁဵတ်းသင်ၼႆ ဢၼ်ပႆႇတႅၵ်ႇၸိူဝ်းၼၼ်ႉၵေႃႈ မၼ်းတေၸၢင်ႈတႅၵ်ႇထႅင်ႈၵမ်းၼၼ်ႉၼႃႇၼေႃႈ။ မိူဝ်ႈပီပူၼ်ႉမႃးၼၼ်ႉၵေႃႈ ယွၼ်ႉၶၼ်ၶဝ်ႈတူၵ်းလႄႈ ၸဝ်ႈၼႃးၶဝ်ၵမ်ႈပႃႈၼမ် ဢမ်ႇလႆႈၶိုၼ်းတိုၼ်းလၢင်း။ ယၢမ်းလဵဝ် ၶၼ်ၶဝ်ႈပိူၵ်ႇသႅၼ်း ဢၼ်ၸဝ်ႈၼႃးၼႂ်းမိူင်းတႆးပွတ်းႁွင်ႇၶဝ် ဢွၼ်ၵၼ်ၽုၵ်ႇၵၼ်ၼမ်ၼၼ်ႉ ၼိုင်ႈၸေႃးၼႆႉ ၶၼ်မၼ်းမီးဝႆႉ 300,000 ၸိူဝ်းၼႆႉၵူၺ်းလႄႈ သင်ၶၢႆၼႆ တိုၼ်းတေသုမ်းၼႆၶႃႈ။ မိူဝ်ႈလဵဝ် ၵဵပ်းသိုဝ်ႉၵၼ်ဝႆႉ 300,000 ၼႃႇၶႃႈ ၼိုင်ႈၸေႃးၶႃႈ။ ပီယဝ်ႉဢၼ်ၼၼ်ႉ ဢဝ်မွၵ်ႈ 20 00,000 ႁိမ်းႁွမ်းၶႃႈ။ ဢလၢင်းမၼ်း ၵမ်းပၢႆႇဢမ်ႇပႃး ဢၼ်ႁဝ်းၸၢင်ႈ ပၢႆႇဢမ်ႇပႃး ဢၼ်ႁႅင်းႁဝ်းၸႂ်ႉႁႂ်ႈၼၼ်ႉၶႃႈ။ ဢၼ်ၶၢႆၶိုၼ်းၼၼ်ႉ လႆႈၶိုၼ်း 14 15 သႅၼ် တႄႉၵေႃႈ ဢၼ်သုမ်းတႄႉ ပေႃးဝႃႈ 100 ဢၼ်သုမ်း ပေႃးမီးတူင်ႇလႆႈၶႃႈ။ ဢၼ်ပိူၼ်ႈဢမ်ႇႁဵတ်း ၽုၵ်ႇၸွမ်းၵၼ်မႃးၼႃႇ မိူဝ်ႈၼၼ်ႉၼေႃႈ သဵၼ်ႈမီးၼႆႉၵေႃႈ ဢမ်ႇမီးၼႃးၵေႃႈ မၢင်ၸိူဝ်းၵေႃႈ ၸၢင်ႈႁႅင်းႁႂ်ႈၼႆၶႃႈ။ တႄႉၼႃးႁႅင်းႁႅင်းၶႃႈ ပီၼႆႉ သမ်ႉဢမ်ႇလိူဝ်ၶႃႈလႄႈ သွမ်ႈယဝ်ႉ ၼမ်ႉလူၵ်ႈပႅတ်ႈႁႂ်ႈၼၼ်ႉၶႃႈ။ မၼ်းသုမ်းၵႂႃႇၵေႃႈ မၼ်းၶႃႈလႄႈ။ ၽွင်းၶၼ်ၶဝ်ႈတူၵ်းလူင်း ၵူၼ်းသိုဝ်ႉဢေႇၼႆႉ ၸဝ်ႈၼႃးၶဝ်သမ်ႉယင်းတိုၵ်ႉလႆႈလူင်းတိုၼ်းထႅင်ႈ မိူၼ်ၼင်ႇၵႃႈၽုၼ်ႇထၢတ်ႈ ၵႃႈပၢတ်ႇၸိူဝ်းၼႆႉ။ ဢၼ်ၼႆႉၵေႃႈ ယင်းဢမ်ႇၶၢတ်ႈလၢမ်းလႆႈ ၶၼ်မိူဝ်းၼႃႈဝႃႈ တေပဵၼ်ၸိူင်ႉႁိုဝ်ထႅင်ႈၼႆၶႃႈ။ မိူဝ်ႈလဵဝ်တႄႉ ႁဵတ်းတၢမ်းၵၢမ်ႇဝႆႉၶႃႈ ပီၼႆႉၼႃႇ။ ဢၼ်သိုဝ်ႉတႄႉ ဢမ်ႇမီးၶႃႈ၊ ၵူၼ်းႁပ်ႉသိုဝ်ႉတႄႉ ဢမ်ႇမီးၶႃႈ။ ပီၼႆႉ ပိူၼ်ႈသွမ်ႈၼႆႉ တေတူၵ်းႁူဝ်မွၵ်ႈ 10 သႅၼ်ၶႃႈ၊ 1 ဢေႇၵႃႉ ၶႂၢႆး 2 ဢေႇၵႃႉၼႃႇ။ ပီၼႆႉ မၢင်ၸိူဝ်း ပိူၼ်ႈတၢတ်ႇဢဝ်ၼမ်ၼႃႇ။ ဢေႃႈ မႅၼ်ႈၶႃႈ။ ႁဵင်ၼမ်ၶႃႈ၊ ၼိုင်ႈထူင် ပေႃးမီး 81,000 ၶႃႈၼႃႇ။ မၼ်းလူဝ်ႇလႆႈသႂ်ႇတေႃႇ သၢမ်ထူင် တေႃႇထိုင် သီႇထူင်ၼႆၶႃႈ၊ ဢေႇၵႃႉၶိုင်ႈၼၼ်ႉၶႃႈ။ ယဝ်ႉ တႃႇလႆႈ 1 ပီၼႆႉ တေႃႇပေႃးလႆႈၼႆႉ သႂ်ႇသွင်ပွၵ်ႈ လႆႈသၢမ်ပွၵ်ႈၶႃႈ။ မိူဝ်ႈလဵဝ် ပိူၼ်ႈဢဝ်ၵႃးပၢတ်ႇၶႃႈၼႃႇၼေႃႈ၊ ႁႂ်ႈမူတ်းတူၵ်းၵႂႃႇၵႃးဝႆႉၼႃႇ။ တေတူၵ်းၼိုင်ႈတၢင်ႇၼႆႉ 400,000 ပၢႆ 500,000 ၼႆၵွၼ်ႇၶႃႈ ၵႃးပၢတ်ႇၼႃႇ။ ဝၼ်းလူင်ယႂ်ႇသုတ်းတႄႉ ပဵၼ်ဢၼ်ၵၢၼ်ၶၢႆၶႃႈ။ မိူဝ်ႈလဵဝ်တႄႉ ဢၼ်ႁဵတ်းၼႃးႁဵတ်းၶူဝ်းသူၼ် ၵူႈၸိူဝ်ႉၵူႈယၢင်ႇၶႃႈ ဢမ်ႇပဵၼ်ၶႃႈ ၼႂ်းတၢင်းပွတ်းႁွင်ႇၼႃႇ။ ထႅင်ႈလွင်ႈၼိုင်ႈ ၼႂ်းမိူင်းတႆးပွတ်းႁွင်ႇၼႆႉ ယွၼ်ႉၶၼ်ၶဝ်ႈလူင်းလႄႈ ၵၢၼ်ႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵေႃႈ ဢမ်ႇပေႃးပဵၼ်။ လိူဝ်ၼၼ်ႉ ၽွင်းတေႃႉၶၢႆၶဝ်ႈၼႂ်းၼႃးၸိူဝ်းၼၼ်ႉၵေႃႈ ယွၼ်ႉၾၢႆႇသိုၵ်းမၢၼ်ႈၶဝ်ႁၢမ်ႈဝႆႉလႄႈ မီးလွင်ႈယၢပ်ႇၵိၼ်းထႅင်ႈၼႆၶႃႈ။ ဢေႃႈ ၵူတ်ႇၼႆႉလႆႈ တိုဝ်းတူၺ်း ႁဵင်ၸဵတ်း ႁဵင်ပႅတ်ႇ ၶႃႈ ၸိူင်ႉၼႆၶႃႈ။ ဢေႃႈ မၼ်းပဵၼ်ၵၢၼ်ၶႃႈ။ ဢေႃႈ ဢူဝ်ႈ တီႈၶႆႈၵၼ်တိုၵ်းၼႆႉ ဢေႃႈ ၶၼ်ဝႃႈၵၢၼ်ၶႃႈၼေႃႈ။ ၵေႃႈ ၼႃႈၶဝ်ၵေႃႈ မႃးပဵၼ်ၵေႃႉၼၼ်ႉၼေႃႈ။ ၶဝ်ၵေႃႈ ဢၼ်လူင်း လီၵေႃႈ ၸႂ်ႈၶႃႈၼေႃႈ။ ဢေႃႈ ၵေႃႈ လႆႈသုတ်းၼႆႉၼၼ်ႉ တၢင်းတူင်ႇၶႃႈ ဢီႈၼႆႉ ၵႄႈၵိတ်ႉၼၼ်ႉ ပၼ်ၽႄၶႃႈၼေႃႈ။ ၵေႃႈ သုင်သုတ်းၶႃႈၼေႃႈ လႆႈလၵ်းၶဝ်ၼေႃႈ။ တၢင်းၶဝ်ၼႆႉၼေႃႈ မၼ်းၵေႃႈ ၶဝ်ၵေႃႈ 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 ၵဵဝ်ႇၵပ်းလူၺ်ႈ ၶူဝ်းသူၼ်ၸဝ်ႈႁႆႈၸဝ်ႈၼႃးၶဝ် ဢမ်ႇပဵၼ်ၵၢၼ်ၼႆႉသေ မိူၼ်ၼင်ႇၸုမ်းသိုၵ်းၵူဝ်းၵၢင်ႉၶဝ် ဢၼ်ၵုမ်းၵမ်ၼႂ်းပိုၼ်ႉတီႈၼၼ်ႉ ထုၵ်ႇလီသၢင်ႈႁႃတိုဝ်ႉတၢင်းပၼ်။ ၾၢႆႇၵၢၼ်ၵႃႉၶၢႆၶဝ်ၵေႃႈ သင်ၵပ်းသိုပ်ႇၵႃႉၶၢႆပၼ်ၼႆ တေမီးၽွၼ်းလီတေႃႇၸဝ်ႈသူၼ်ၸဝ်ႈႁႆႈၸဝ်ႈၼႃးၶဝ်ၼႆၶႃႈ။ ၵေႃႈပဵၼ်ဝႆႉၼႆၶႃႈ ၶဝ်မႃးႁဵတ်းမိူၼ်ၼင်ႇ တူဝ်ၵပ်းသိုပ်ႇႁႃၶၢႆၵၼ်ၼၼ်ႉၶႃႈ။ မၼ်းမိူၼ်ၼင်ႇဝႃႈ ႁႂ်ႈၶဝ်ႁဵတ်းၵူဝ်းၵႃႉလူင်ႁေ ႁႃၶၢႆၵၼ် တိတ်းတေႃႇၵၼ် မိူင်းယဝ်ႉမိူင်းၶႃႈၼႃႇၶႃႈ။ ႁႂ်ႈၸဝ်ႈလႆႈၶၢႆၵႃႈၼၼ်ႉၶႃႈ။ ဢေႃႈ မၼ်းတေငၢႆႈလူမ်မႃး မိူၼ်ၼင်ႇႁဵတ်းသူၼ်ႁဵတ်းၼႃးၵေႃႈလီ ၸဝ်ႈသူၼ်ၸဝ်ႈၼႃးၵေႃႈလီ မီးႁႅင်းၸႂ်ၵၼ်ၼႃႇၶႃႈ။ မိူဝ်ႈလဵဝ်ၼႆႉ ဢဝ်ၶဵၼ်ႁဵတ်းလႆႈၶႃႈၼႃႇ။ ယွၼ်ႉဝႃႈ ၼမ်ႉမၼ်းၵေႃႈၵႃႈ ၵႃႈၸၢင်ႈၵၼ်ၵေႃႈၵႃႈ ပိူၼ်ႈတေလႆႈႁဵတ်းဢႃႈ ၸိူင်ႉၼၼ်ၶႃႈ။ ၵၢၼ်သိုဝ်ႉၶဝ်ႈသၢၼ်ၶဝ်ႈၸူးၼႂ်းမိူင်းၶႄႇၼႆႉ ယူႇတီႈမိူင်းၶႄႇလႆႈသင်ႇၵိုတ်းယင်ႉဝႆႉ မိူဝ်ႈႁူဝ်ပီ 2026 လိူၼ်ၾႅပ်ႇဝႃႇရီႇ တေႃႇထိုင်ယၢမ်းလဵဝ် လႆႈၵိုတ်းယင်ႉၵႂႃႇ ၶၢဝ်းတၢင်းမီး 6 လိူၼ်ပၢႆ။ ဢၼ်ယူႇတီႈသိုၵ်းမၢၼ်ႈပၼ်ၶႂၢင်ႉသူင်ႇဢွၵ်ႇသေ တေႃႉသူင်ႇပွတ်းလႅၼ်လိၼ်ၼႂ်းမိူင်းတႆးပွတ်းဢွၵ်ႇ ၼႃႈလိၼ်မိူင်းလႃးၸိူဝ်းၼၼ်ႉၵေႃႈ မီးၵမ်ႈဢေႇ။ လွင်ႈၸိူဝ်းၼႆႉ ယူႇတီႈၸုမ်းၵႃႉၶၢႆၶဝ်ႈသၢၼ်မိူင်းမၢၼ်ႈ MRF ၶဝ်တႄႉ ဢမ်ႇလႆႈပိုၼ်ၽၢဝ်ႇႁူဝ်ယွႆႈမၼ်းဝႆႉ။ သင်ၵၢၼ်သူင်ႇၵႃႉၶၢႆၶဝ်ႈသၢၼ်ၼႆႉ တေၵိုတ်းယင်ႉၵႂႃႇပဵၼ်ၶၢဝ်းယၢဝ်းၼႆ ဢၼ်တုမ်ႉတိူဝ်ႉႁႅင်းတႄႉ တေပဵၼ်ၸဝ်ႈႁႆႈၸဝ်ႈၼႃးၶဝ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။